ဢႃႈ မုၼ်။ မႃးယဝ်ႉ မႃးဝႃႈ။ မုၼ် ပၼ်ႇၵႂႃႇတၢင်းပုၼ်ႉၼႃႈ ပၼ်ႇၵႂႃႇတၢင်းပုၼ်ႉၼႃႈ ပၼ်ႇႁႂ်ႈမူၼ်ႈမူၼ်ႈၼႃႈ ပၼ်ႇလႄႈ ပေႃးယဝ်ႉႁႃႉ။ ဢိူဝ်ႈ မဝ်းယဝ်ႉၵႃႈ လုၵ်ႈမဝ်းယဝ်ႉၵႃႈၼႆႉ ၸွင်ႇၸႂ်ႈ မဝ်းတႄႉႁႃႉ။ ဝႆႈသႃ မႂ်ႇသုင်ၶႃႈၼႆႉ ႁၢင်ႈလီလီတႄႉလူး ဝႆႈတႄႉလူး ၸင်ႇပေႃႈသွၼ်ပၼ်ၼၼ်ႉၼႃႇ။ ႁၢမ်းႁိုဝ်ထႅင်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ ႁိုဝ်ၵေႃႈ။ ဢေႃႈ ႁဵတ်းၼၼ်ႁႃႉ ဢၼ်ၼၼ်ႉပိူၼ်ႈဝႆႈယၢင်ႇၼၼ် ဝႆႈၽြႃးႁႃႉ ဝႆႈႁိုဝ်ၵေႃႈ ဝႆႈလၢႆၵမ်း ဝႆႈသၢမ်ၵမ်း ၸႃႉဝႆႈတူၺ်း ပေႃးၼပ်ႉပၼ်ၼေႃႈ ၸႃႉဝႆႈလႄႈ ၼိုင်ႈ ၸႃႉ ၵူမ်ႈႁူဝ်ၸမ်ႉ ၵူမ်ႈႁူဝ် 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 ၼိုင်ႈၵမ်း လုၵ်ႉၵႃႈၵမ်းၼႆႉ ႁၢမ်းဝႆႈထႅင်ႈၵမ်း ဝႆႈထႅင်ႈ ဝႆႈထႅင်ႈ ဝႆႈထႅင်ႈၵမ်း သွင်ၵမ်း ၵူမ်ႈႁူဝ်ၸမ်ႉ လုၵ်ႉၵႃႈမၼ်းၼႃႇ ငွၵ်ႈႁူဝ် ငွၵ်ႈႁူဝ် ဢမ်ႇၸႂ်ႈလုၵ်ႉၸိူင်ႉၼၼ် ၶိုၼ်းဝႆႈထႅင်ႈၵမ်းၼႃႇ သၢမ်ၵမ်း သႃႇထုၼႆႉၼႃႇ ၼၼ်ႉပဵၼ်ဝႆႈၽြႃးၼႃႇ ဢႃႈ ပၼ်ၼႃႇ ပေႃးႁႃႉ ႁႃႉ မိူဝ်ႈၼႆႉ လုၵ်ႈၵႂႃႇႁူင်းႁဵၼ်းမၼ်း မႃးၸွင်ႇၵျေႃႇႁႃႉ။ ဢေႃႈ ၶူးပိူၼ်ႈလဵင်ႉသင်ၶႃႈ။ ႁႃႉ ပိူၼ်ႈလဵင်ႉသင်ၵေႃႈ လဵင်ႉၶႆႇ လုၵ်ႈၵိၼ်ၶႆႇၵူႈဝၼ်းၼႆၼေႃႈ။ ယင်းလုၵ်ႈဢမ်ႇၵိၼ်တၢင်ႇမဵဝ်းႁႃႉ။ ဢေႃႈ ပိူၼ်ႈလဵင်ႉသင် ပိူၼ်ႈလဵင်ႉသင်လၢႆလၢႆ ၶူးပိူၼ်ႈလဵင်ႉသင်လၢႆလၢႆလူး။ လဵင်ႉၶဝ်ႈႁႃႉ ႁၢမ်းယၢင်ႇထႅင်ႈ ႁၢမ်းလဵင်ႉသင်ထႅင်ႈ ၵူၺ်ႈ ႁၢမ်းသင်ထႅင်ႈ ၶႆႇ လဵင်ႉၶႆႇၸွမ်းဢီႈ ၸွင်ႇဝၢၼ်ႁႃႉ ၶႆႇၼႆႉ။ မၢင်ၼႆႉ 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 မၢင် ၵူၺ်ႈလုၵ်ႈၵိၼ်သဵင်ႈလၢႆလုၵ်ႈ သွင်လုၵ်ႈၵွၼ်ႇၼႆႉ။ ဢူဝ်ႈ လႆႈၵိၼ်သဵင်ႈၼမ်လႃႇဢေႈ။ ၸွင်ႇလုၵ်ႈမေႃဢၢၼ်ႇ ၼိုင်ႈ သွင် သၢမ်ႁႃႉ။ ဢၢၼ်ႇလႆႈလူး။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ ဢၢၼ်ႇၼႃႈၶႃႈၼႃႈ။ ၼပ်ႉမိုဝ်း။ ၼိုင်ႈ ၼပ်ႉလႄႈ ၼပ်ႉလႄႈ။ မေႃဢၢၼ်ႇပိူၼ်ႈၼႆလႄႈ လုၵ်ႈမေႃႁိုဝ်။ မေႃၵေႃႈၼပ်ႉလႄႈ ၼပ်ႉလႄႈ။ မႃးမေႃ ဢမ်ႇလႆႈလိူင်ႈဝႆႉၼႆလႄႈ။ ABC လူး ABC လူး ၸွင်ႇမေႃဢၢၼ်ႇၼႆႉ ABC A B C D E F G H I R ဝႃႈလႄႈ။ လုၵ်ႈၸီႇ I J ဝႃႈၸွမ်းပေႃႈ ဝႃႈၸွမ်းပေႃႈ။ လုၵ်ႈၸီႇ လုၵ်ႈၸီႇ J လႄႈ ဝႃႈၸွမ်းပေႃႈလႄႈ။ ဢမ်ႇလႆႈလိူင်ႈမၼ်းၼႆတႄႉ J K L M N ပေႃးလုၵ်ႈဝႃႈယဝ်ႉ တေပၼ်တူၺ်း N O P Q R S T U V W X Y Z ၵ ၶ င လူး ၸွင်ႇမေႃ ၵ ၶ င ၸ သ ၺ တ ထ ၼ ပ ၽ မ ယ ရ။ ရ လ ဝ ႁ ဢ။ ဢူဝ်ႇၶေႇဝႃႈ။ ၵ ၶ င ၸ ၸ ၺ တ ထ ၼ ပ ၽ မ ယ ရ လ ဝ ႁ ဢ။ ၽႂ်သွၼ်လုၵ်ႈ ၽႂ်သွၼ်လုၵ်ႈ ၽႂ်။ ၶုၼ်ၶူးသွၼ်ႁႃႉ ပေႃႈဢမ်ႇၸႂ်ႈသွၼ်ႁႃႉ။ ၶုၼ်ၶူးသွၼ်ႁႃႉ ၵ ၶ င ၼႆႉ။ ပေႃႈသွၼ်။ ဢေႃႈ ပေႃႈသွၼ်။ ၶုၼ်ၶူးဢမ်ႇသွၼ်ဢီႈသင်ဢႃႈ။ ဢေႃႈ ၶုၼ်ၶူးသွၼ် ၵေႃးၵႆႇ။ ၵေႃးၵႆႇ လုၵ်ႈမေႃမူတ်းယဝ်ႉႁႃႉဢီႈ။ ဝႃႈႁိုဝ်လၢႆလၢႆ ၵေႃးၵႆႇ ၼႂ်းလဝ်ႈ ၸွင်ႇၸႂ်ႈ။ ၶေႃၶႆႇ ၶေႃၶႆႇ မီးယၢင်ႇၼႆႉ။ ဢူဝ်ႇၶေႇ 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 တူၺ်းဢၢပ်ႈဢၢပ်ႈဢဝ်ၼေႃႈ ၵမ်းၼႆႉၼေႃႈ။ သဝၢတ်ႇတီႇၶႃႈ သူၺ်သူၺ် ပၼ်ၼၼ်ႉၵေႃႈ မႂ်ႇသုင်ၶႃႈ ယုၵ်ႉသုင်သုင်ၵႃႈ။ မႂ်ႇသုင်ၶႃႈၼႆႉ ယုၵ်ႉမိုဝ်းသုင်သုင်ၵႃႈ။ မႂ်ႇသုင်ၶႃႈ။ ၼၼ်ႉၵေႃႈ ႁၢင်ႈလီၼႃႇႁႄႉ။